မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းပွတ်းတွၼ်ႈယူႇၶရဵၼ်းၼႆၶႃႈဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ရတ်ႉသျႃးၼႆႉၵေႃႈ ပိုတ်ႇတိုၵ်းသႂ်ႇယူႇၶရဵၼ်း ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆဢေႃႈ။ သၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈ ဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်း ၶေႃႈမုၼ်းတေႃႇထိုင်ဝၼ်းထီႉ 19 ၶၢဝ်းယၢမ်းၵၢင်ၶိုၼ်းၼႆႉၶႃႈ ၵေႃႈတေလႆႈဝႃႈ ယင်းတိုၵ်ႉႁၢဝ်ႈႁႅင်းယူႇၼႆၶႃႈ။ ပဵၼ်ပိူင်ပဵၼ်ပိုတ်ႇတိုၵ်းၵၼ်တင်း ဢႃႇၵႃႇသၵၢင်ႁၢဝ် ပွၵ်ႈၵမ်းယႂ်ႇလႄႈ ႁၢဝ်ႈႁႅင်းတီႈသုတ်းၵေႃႈဝႃႈလႆႈ ႁဵတ်းၸိူင်ႉၼႆၼႃႇ။ ပိူင်လူင်မၼ်းၼႆႉတႄႉၵေႃႈ ရတ်ႉသျႃးၶဝ်ၼႆႉ ၶဝ်ၸႂ်ႉတိုဝ်းၶိူင်ႈၵွင်ႈၵၢင်ႇ ဢၼ်သႅၼ်း ဢၼ်ႁႅင်း ဢၼ်ယႂ်ႇ ၸိူင်ႉၼႆၶႃႈၼႆႉၼႃႇ။ ႁဝ်းမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈ။ ယူႇတီႈၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇ လႄႈတင်း တပ်ႉသိုၵ်းဢၼ်ၵၢင်ႁၢဝ်ၶွင်ယူႇၶရဵၼ်းၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈလွင်ႈလူႉလွင်ႈသုမ်း လွင်ႈဢၼ်ထုၵ်ႇၺႃးရတ်ႉသျႃးၶဝ်ပိုတ်ႇတိုၵ်း မိူဝ်ႈၵၢင်ၶိုၼ်းတီႈပူၼ်ႉမႃးၶႃႈၼေႃႈ မိူဝ်ႈၶမ်ႈသိုၼ်းၶႃႈၵႂႃႇၼေႃႈ ဝႃႈရတ်ႉသျႃးၼႆႉၶႃႈၼႃႇ လႆႈယိုဝ်းမၢၵ်ႇလူင်လၢႆလၢႆသႅၼ်း မွၵ်ႈ 40 လုၵ်ႈ ၸိူဝ်းၼႆႉၶႃႈ ယိုဝ်းၵႂႃႇ ပယွၵ်ႈၵေႃႈ ပွႆႇပႃးဢၼ်ပဵၼ်တရူၼ်းၶႃႈ တရူၼ်းဢၼ်တီႈ မိူၼ်ၸိူင်ႉဝႃႈ ၵႂႃႇယဝ်ႉမႃးၶိုၼ်း ႁဵတ်းၸိူင်ႉၼႆၼႆၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးၵႂႃႇပွႆႇတူၵ်းၵေႃႈ တူၵ်းၵႂႃႇ မၼ်းပွၵ်ႈမႃးၶိုၼ်းၼႆထႅင်ႈ 120 တေႃႇထိုင် 125 လမ်း ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ဢၼ်ယိုၼ်ယၼ်ယဝ်ႉၼႆႉ မီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းၼိုင်ႈၵေႃႉ ၼႂ်းပိုၼ်ႉတီႈဝဵင်းလူင်ၶႅပ်ႈ ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်း 16 ထိုင် 17 ၵေႃႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃယဝ်ႉၶႃႈ။ တၢင်းၾၢႆႇၸွမ်ၸိုင်ႈလၢတ်ႈဝႃႈ ၼႂ်းဝူင်ႈၼႆႉဝူင်ႈလဵဝ်ၵူၺ်း ရတ်ႉသျႃးၼႆႉ လႆႈဢဝ်တင်းတရူၼ်း ယိုဝ်းၵႂႃႇယဝ်ႉၼႆႉ မွၵ်ႈ 1450 လမ်းၶႃႈ။ ယဝ်ႉၵေႃႈ တေမီးမၢၵ်ႇဝႃႈသင်ဝႃႈ ႁဵတ်းၸိူင်ႉၼႆထႅင်ႈ 1640 လမ်းၶႃႈ။ ယဝ်ႉၵေႃႈ ၶိူင်ႈၵွင်ႈၵၢင်ႇလူင်ထႅင်ႈ 99 တေလႆႈဝႃႈ မၢၵ်ႇၶိူင်ႈၵွင်ႈၵၢင်ႇလူင်ထႅင်ႈ 99 လုၵ်ႈၼေႃႈ ပိုတ်ႇတိုၵ်းသႂ်ႇလၢႆလၢႆပိုၼ်ႉတီႈၶွင်မိူင်းယူႇၶရဵၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၵမ်းလိုၼ်းသုတ်းၼႆႉ ပဵၼ်တီႈလႂ်ၼႆ တီႈဝဵင်းလူင်ၶႅပ်ႈၶႃႈ တူၵ်းပဵၼ်ပဝ်ႉမၢႆလၵ်း ပဝ်ႉမၢႆလူင်မၼ်း ႁဵတ်းၼႆဢေႃႈ။ ရတ်ႉသျႃးၼႆႉၶႃႈ တင်ႈဢူၵ်းတင်ႈၸႂ်ႁႅဝ်ၵေႃႈ သူင်ႇမၢၵ်ႇလူင်ၼႆႉ ၶဝ်ႈပိုတ်ႇတိုၵ်းသႂ်ႇဝဵင်းလူင် ၼင်ႇၶိူဝ်းၶိူဝ်းယႂ်ႇယႂ်ႇ ႁိုင်ပဵၼ်လၢႆၸူဝ်ႈမူင်းၶႃႈ ထိုင်တီႈႁဵတ်းႁႂ်ႈၾႆးလုၵ်ႉမႆႈ လႄႈ ႁဵတ်းပႃးပိုၼ်ႉတီႈ ယူႇသၢင်ႈသဝ်းၼႆႉ မွၵ်ႈႁႃႈထိုင်ႁူၵ်းဝဵင်း ၸိူင်ႉၼႆ လူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ၸၢၵ်ႈမၢၵ်ႇၼႆႉသေၵေႃႈၼႆ မၼ်းၵေႃႈတိုၵ်ႉၶိုၵ်ႉသႂ်ႇတီႈယူႇတၼ်းသဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၼေႃႈ။ ဢမ်ႇဝႃႈတေပဵၼ်ႁွင်ႈၵၢၼ်လူင် ဢၼ်ပိူၼ်ႈႁွင်ႉဝႃႈ သမ်ၼၵ်းငၢၼ်းဢွပ်ႉၾိတ်ႉဝႃႈ ႁွင်ႈၶၢတ်ႈဝႃႈ လႄႈ ၶိူင်ႈၸႂ်ႉၶူဝ်းတိုဝ်းဝႃႈသင်ဝႃႈ ၸိူင်ႉၼႆထႅင်ႈၶႃႈ။ တၢင်းၾၢႆႇယူႇၶရဵၼ်းၶဝ်ၼႆႉၵေႃႈ လႆႈဢဝ်ဢဵၼ်ႁႅင်း ၽူႈမီးပုၼ်ႈၽွၼ်းၾၢႆႇၶႄၾႆးၶဝ်ၼႆႉ မွၵ်ႈ 600 ၵေႃႉ ၶဝ်ႈမႃးၵုမ်းၵမ်ပိုၼ်ႉတီႈ ၵုမ်းၵမ်ၾႆး ႁႅဝ်ၵေႃႈ ၸွမ်းႁႃၵူၼ်းဢၼ်လွတ်ႈဢသၢၵ်ႈ ဝႃႈၸိူင်ႉၼႆထႅင်ႈ ႁဵတ်းၼႆဢေႃႈ ၼႂ်းတွၼ်ႈၼႆႉၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ လိူဝ်သေပိုၼ်ႉတီႈဝဵင်းလူင်ယဝ်ႉၼႆ မီးလွင်ႈတိူဝ်းၶႂၢၵ်ႈၵႂၢင်ႈၵႂၢင်ႈၵႂႃႇထႅင်ႈ မိူင်းတၢင်ႇမိူင်းထႅင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၼွၵ်ႈလိူဝ်သေဝႃႈ ပိုၼ်ႉတီႈၼႂ်းဝဵင်းလူင်ယဝ်ႉ ရတ်ႉသျႃးၼႆႉ ယင်းသူင်ႇတရူၼ်းလႄႈ မိတ်ႉသၢႆးၼႆႉ ၽႄႈၵႂႃႇပိုတ်ႇတိုၵ်း မိူၼ်ၸိူင်ႉၼင်ႇ တႃႈႁိူဝ်း တီႈၼႂ်းဝဵင်းဢူဝ်ႇတႄႇသႃႇ လႄႈ ပိုၼ်ႉတီႈႁူင်းၵၢၼ်ႁူင်းငၢၼ်း ၼႂ်းသႃႇပူဝ်ႇရီႇသီႇယႃႇ ႁူမ်ႈပႃးထိုင် ၶူင်းသၢင်ႈပိုၼ်ႉထၢၼ် တီႈၼႂ်းဝဵင်းသုမီႇ လႄႈ သႄႇၼီႇႁိပ်ႉ လႆႈၸိူဝ်းၼႆႉၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၾၢႆႇတၢင်းရတ်ႉသျႃးၶဝ် သမ်ႉဝႃႈၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄရတ်ႉသျႃးၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပိုၼ်ၽႄႈ ယွမ်းႁပ်ႉဝႃႈ လႆႈပိုတ်ႇတိုၵ်း ပွၵ်ႈၵမ်းယႂ်ႇတႄႉတႄႉဢေႃႈ။ ယဝ်ႉၵေႃႈ ၶဝ်တႄႉၵေႃႈလၢတ်ႈဝႃႈ ဢၼ်တီႈၶဝ်ပိုတ်ႇတိုၵ်းၼႆႉတႄႉၵေႃႈ ၶဝ်မုင်ႈၵႂႃႇတီႈႁူင်းၵၢၼ် ဢၼ်ၵဵဝ်ႇလူၺ်ႈလွင်ႈၾၢႆႇသိုၵ်း လႄႈ သုၼ်လူဝ်ႇၵျိတ်ႉသတိၵ်ႉ မိူၼ်ၸိူင်ႉၼင်ႇ ႁူင်းၵၢၼ် ႁူင်းငၢၼ်း ဢၼ်ရတ်ႉသျႃးၶဝ်လၢတ်ႈဝႃႈ မၼ်းပဵၼ်ပိုၼ်ႉတီႈဢၼ်ႁဵတ်းဢွၵ်ႇတရူၼ်း လႄႈ ပိုၼ်ႉတီႈဢၼ်မီးဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၾၢႆႇရတ်ႉသျႃးၶဝ်တႄႉ ၶဝ်ဝႃႈၸိူင်ႉၼၼ်ၼေႃႈ ဝႃႈၶဝ်မုင်ႈၸူးၵႂႃႇပိုၼ်ႉတီႈဢၼ်သိုၵ်း ပိုၼ်ႉတီႈဢၼ်ၵဵဝ်ႇၵပ်းသိုၵ်း ႁဵတ်းၼႆၼၼ်ႉၼႃႇ။ ၵူၺ်းၼႃႇ ၾၢႆႇယူႇၶရဵၼ်းၶဝ်ဝႃႈၵႂႃႇမိူဝ်ႈၵႆႈတႄႉၵေႃႈ မၼ်းတိူဝ်ႉပႃးတီႈၵူၼ်းယူႇၵူၼ်းသဝ်း ၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၽူႈၼမ်းယူႇၶရဵၼ်း ဝႃႈၸိူင်ႉႁိုဝ်ၽွင်ႈၶႃႈလႃႇ မိူဝ်ႈလဵဝ်ၼႆႉ ႁဵတ်းၼႆၼေႃႈ။ ပႄႉသမ်ႉဝႃႈ တပ်ႉသိုၵ်းယူႇၶရဵၼ်းၼႆႉ တေၸၢင်ႈၵႅတ်ႇၵင်လႆႈ တရူၼ်းၼႆႉလႆႈထိုင် 108 လမ်း လႄႈ ၶိူင်ႈၵွင်ႈၵၢင်ႇလႆႈထႅင်ႈတင်းၼမ် ဝႃႈၼႆသေတႃႉ ၵူၺ်းၵႃႈဝႃႈ လွင်ႈပိုတ်ႇတိုၵ်း ဢၼ်မႃးၽွမ်ႉၵၼ် လၢႆလၢႆလွၵ်း လၢႆလၢႆလၢႆး လၢႆလၢႆမဵဝ်းၼႆႉၼႆၸိုင် မၼ်းၵေႃႈႁဵတ်းႁႂ်ႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၼႆႉတႄႉ မၼ်းၵေႃႈၶႂ်ႈၵပ်းၵိၼ်းဝႆႉယဝ်ႉၼၼ်ႉၶႃႈၼႃႇ။ ၶႂ်ႈဝႃႈႁဵတ်းၸိူင်ႉၼႆၶႃႈ။ ယူႇတီႈၸွမ်ၸိုင်ႈယူႇၶရဵၼ်းၼႆႉၵေႃႈ ဢဝ်တိုၵ်းတၢင်းၼႆႉႁေၵေႃႈ မီးလွင်ႈပိုၼ်ၽၢဝ်ႇတုၵ်းယွၼ်းၵႂႃႇတီႈမိူင်းဢူၺ်းလီ ပိူင်လူင်မႃးၼႆႉတႄႉၵေႃႈ မိူင်းဢမေႇရိၵၢၼ်ႇလႄႈတင်းယူးရူပ်ႉဝႃႈ ယူႇၶရဵၼ်းၼၼ်ႉ လူဝ်ႇလႆႈႁပ်ႉပိူင်ႁႄႉၵင်ႈၽေးတၢင်းၵၢင်ႁၢဝ်ထႅင်ႈၶႃႈဢေႃႈ ႁဵတ်းၼႆၼေႃႈ။ မၼ်းလူဝ်ႇထႅင်ႈၶႃႈဢေႃႈ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ဝႃႈ သင်ဝႃႈတႅပ်းတတ်းၸႂ်ထိူင်း သူင်ႇပၼ်ထိူင်း ပေႃးဝႃႈၼႆၸိုင်ၼႆ မၼ်းၵေႃႈယဵင်ႈၶႅၼ်းပိုတ်ႇတိုဝ်ႉတၢင်းႁႂ်ႈမွတ်ႉသၵူဝ်ႇ ရတ်ႉသျႃးၶဝ်ၼႆႉ မီးၶၢဝ်းယၢမ်းဝၢင်းၽႅၼ် ႁႄႉၵေႃႈ ႁဵတ်းတီႈၵူၼ်းဝၢၼ်ႈၵူၼ်းမိူင်းၶွင်ႁဝ်းၼၼ်ႉ ၽိူမ်ႉတိူမ်းၶိုၼ်ႈမႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆဢေႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ပိူၼ်ႈယိုဝ်းၵၼ်ၵႂႃႇယိုဝ်းၵၼ်မႃးၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈဝႃးၼႆႉ ႁဝ်းၶႃႈလႆႈထွမ်ႇၵႂႃႇၵေႃႈ ယူႇၶရဵၼ်းၵေႃႈယိုဝ်းၶဝ်ႈတီႈရတ်ႉသျႃး၊ ၵမ်းၼႆႉႁၼ်ပဵၼ်ၶၢဝ်ႇရတ်ႉသျႃးယိုဝ်းၶဝ်ႈယူႇၶရဵၼ်း ႁဵတ်းၸိူင်ႉၼႆၼေႃႈ။ ပေႃးဝႃႈတူၺ်းၼႆတႄႉၵေႃႈ မၼ်းမိူၼ်ၸိူင်ႉပိူၼ်ႈယိုဝ်းၵၼ်ၵႂႃႇယိုဝ်းၵၼ်မႃးၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼေႃႈ၊ ပေႃးဝႃႈပဵၼ်ၵူၼ်းမိူင်း ဢၼ်ယူႇၼႂ်းငဝ်းလၢႆးပိုၼ်ႉတီႈတႄႉတႄႉတႄႉၼႆတႄႉၵေႃႈ မၼ်းၵေႃႈယၢပ်ႇၽိုတ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁိူၼ်းဝႃႈ ႁိူၼ်းတိူၵ်ႈဝႃႈၼႆ ၵေႃႇသၢင်ႈတႃႇတေယဝ်ႉၵေႃႈ ဢမ်ႇငၢႆႈၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဝႃႈၺႃးမၢၵ်ႇၺႃးႁၢင်ႈၼႆၵေႃႈ ၵမ်းလဵဝ်ဝႃႈမၼ်းၼေႃႈ ၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈယူႇၶရဵၼ်းမိူဝ်ႈလဵဝ်ၼႆႉ သဵင်ၼႆႉ မၼ်းတေမီးယူႇသွင်သဵင် ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ၶဝ်လၢတ်ႈဝႃႈ ဢၼ်တႄႉတႄႉမၼ်းၼႆႉဝႃႈ ယူႇၶရဵၼ်းၼႆႉ သင်ၸိူင်ႉၼင်ႇဝႃႈ ၶဝ်ယူႇ မိူၼ်ၵဝ်ႇၵဝ်ႇ မိူဝ်ႈလၢႆသိပ်းပီတီႈပူၼ်ႉမႃးၼႆ မိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈၼေႃႈ။ မိူင်းယူႇၶရဵၼ်းၼႆႉ ပဵၼ်မိူင်းတီႈ ဢၼ်ဢွၵ်ႇၶဝ်ႈၸုင်ႇဝႃႈသင်ဝႃႈၸိူင်ႉၼႆ ၼမ်ၼႃႇၶႃႈၼေႃႈ၊ သူင်ႇၶၢႆဢွၵ်ႇၼွၵ်ႈမိူင်းဝႃႈသင်ဝႃႈၸိူင်ႉၼႆ ၵေႃႈတေလႆႈဝႃႈပဵၼ်မိူင်းၵတ်းယဵၼ်ၼိမ်သဝ်း ၶိုၼ်ႈယႂ်ႇမိူင်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၶဝ်ယူႇၵႂႃႇၸိူင်ႉၼႆ မိူင်းၶဝ်ၵေႃႈ ဢမ်ႇသုၵ်ႉဢမ်ႇသၵ်ႉ ယဝ်ႉၵေႃႈ လွင်ႈလူႉလွင်ႈသုမ်းၵေႃႈဢမ်ႇမီးဝႃႈသင်ဝႃႈ ႁဵတ်းၸိူင်ႉၼႆ တေႃးသဢမ်ႇဢွၼ်လီၼႆ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ယူႇၶရဵၼ်းၼႆႉၵေႃႈ တေလႆႈဝႃႈ ၵတ်ႉၶႅၼ်ႇတႄႉတႄႉဢေႃႈ၊ ပႄႉသမ်ႉဝႃႈ လႆႈတေႃႇသူႈတင်းရတ်ႉသျႃးမႃးၶၢဝ်းတၢင်း မိူဝ်ႈလဵဝ်ၵေႃႈ ယၢင်ႈၶဝ်ႈသူႇၸူးပီထီႉႁႃႈယဝ်ႉၼေႃႈ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉမီးလွင်ႈတေႃႇသူႈပိုတ်ႇတိုၵ်းတင်းရတ်ႉသျႃးလႆႈယူႇ ၵေႃႈတေလႆႈဝႃႈ ၵႅၼ်ႇၶႅင်တႄႉ မၢင်ၵေႃႉၵေႃႈဝႃႈၸိူင်ႉၼႆၼႆဢေႃႈ။ ပီႈၼွင်ႉႁဝ်းၶဝ်လူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈလႃႇၼႆ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။